မႂ်ႇသုင်ၶႃႈ မိူဝ်ႈၼႆႉဝၼ်းလီ ပီၵေႃႈလီ လိူၼ်ၵေႃႈလီ ဝၼ်းၵေႃႈလီ ယၢမ်းၵေႃႈလီ ဢၶိင်ႇဢၶႃႇလီ မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈတႆႈတဵၼ်းတႆႈဢၢင်း တဵၼ်းၸူႉတဵၼ်းလၢပ်ႈ တဵၼ်းႁႄႉၽေး တႆႈပၼ် လုၵ်ႈၵႃႉ ၵူႈၵေႃႉၵူႈၵူၼ်းၼေႃႈ။ တႆႈပၼ်ပေႃႈမႄႈပီႈၼွင်ႉၶဝ် တဵၼ်းၸူႉတဵၼ်းလၢပ်ႈၶႃႈၼေႃႈ။ ယွၼ်းသူးဢဝ် ႁႂ်ႈလႆႈၸူႉလီလၢပ်ႈလီ လွတ်ႈၽေးလွတ်ႈယၢၼ် ၽေးၵၢင်ႈယၢၼ်ၵၢင်ႈ ႁႂ်ႈမၢၵ်ႈႁႂ်ႈမီး ၵူႈၵေႃႉၵူႈၵူၼ်းၶႃႈၼႃႈ။ တိၵ်းၵႂႃႇတၢင်းလင်ၵၼ်ၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းလီ ပီၵေႃႈလီ လိူၼ်ၵေႃႈလီ ဝၼ်းၵေႃႈလီ ယၢမ်းၵေႃႈလီ ဢၶိင်ႇဢၶႃႇလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၵဝ်ၶႃႈ ၵေႃႈပဵၼ်သြႃႇမိူင်းလီ သြႃႇၶူးမိူင်းလီ လႆႈပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈမျၢတ်ႈ ပိုင်ႈၵုင်ႇတြႃးတေႃႇၸဝ်ႈမျၢတ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈမျၢတ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇသြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပႅတ်ႇၸမသြႃႇ ပိုင်ႈၵုင်ႇၸဝ်ႈယသေႉ 84,000 ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈၶုၼ်သိၵျႃး 33 ၸဝ်ႈ ပိုင်ႈၵုင်ႇၸဝ်ႈသူႇရိယ ၸၼ်ႇတႃႇ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ပိုင်ႈၵုင်ႇၸဝ်ႈသေဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵထႃႇဝိၵ်ႉၸႃႇ မၼ်ႇတႃႇဝိၵ်ႉၸႃႇ ဢၵ်ႉၶရႃႇဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ တဵၼ်းဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵထႃႇဝိၵ်ႉၸႃႇ သြႃႇသမႃး ဢေႇယႃႇဝိၵ်ႉၸႃႇ တင်းသဵင်ႈ ၶႃႈတႆႈတဵၼ်းပၼ်ၵူၼ်း ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၵူႈၵေႃႉၵူႈၵူၼ်းၶႃႈ ႁႂ်ႈၵျူဝ်းလီသေၵမ်း ႁႂ်ႈလၢပ်ႈလီသေၵမ်း ႁႂ်ႈလွတ်ႈၽေးလွတ်ႈယၢၼ် ႁႂ်ႈၽေးၵၢင်ႈယၢၼ်ၵၢင်ႈသေၵမ်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇသေၵမ်း ႁႂ်ႈၵတ်းယဵၼ်သေၵမ်း ႁႂ်ႈၼႃႈႁိူၼ်း မူၼ်းလီသေၵမ်း ႁႂ်ႈၵၢၼ်ၵႃႉၵၢၼ်ၶၢႆလီသေၵမ်း ႁႂ်ႈၵၢၼ်ငၢၼ်းလီ ၵၢၼ်ငိုၼ်းလီသေၵမ်း ႁႂ်ႈလႆႈ ၵျူဝ်းလီလၢပ်ႈလီ မဵတ်ႉတႃႇလီ ႁႂ်ႈလႆႈမီး သီႇလ သမႃႇထိ သတိ ပိၺ်ႇၺႃႇ တဵမ်ထူၼ်ႈ ႁင်းၽႂ်ႁင်းမၼ်း ႁႂ်ႈမီး သီႇလၵေႃႈ မီးသိၼ်မီးထမ်း သီႇလ သမႃႇထိ သမႃႇထိၵေႃႈ တူဝ်ၼိမ်ၸႂ်ၼိမ်ၼႃႇ သီႇလ သမႃႇထိ သတိ ပိၺ်ႇၺႃႇ ယႃႇပေလိုမ်းတူဝ်ၼႃႇ ယႃႇပေလိုမ်းတူဝ် ယူႇတီႈလႂ် ၵႂႃႇတီႈလႂ် ပႆတီႈလႂ် ႁဵတ်းသင်ၼႆၵေႃႈ တေၵိၼ်ၵေႃႈ ႁႂ်ႈဝူၼ်ႉလီလီ တေၼွၼ်းၵေႃႈ ႁႂ်ႈဝူၼ်ႉလီလီ တေၵႂႃႇတေပႆ တေႁဵတ်းတေသၢင်ႈ တေလၢတ်ႈတေၸႃ တေၶိုင်တေပွင် မဵဝ်းလႂ်ၵေႃႈ ႁႂ်ႈၸဵၼ်းၸႃးလီလီ ဝူၼ်ႉလီလီ ၶတ်းသၢင်လီလီ ၸႂ်ႉသတိပိၺ်ႇၺႃႇ ယူႇသဝ်းၵႂႃႇၸွမ်းပိၺ်ႇၺႃႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈၼႆႉ ပဵၼ်မိူၼ်ၼင်ႇ ၵုင်ႇငဝ်း ၸွင်ႈငိုၼ်းၸွင်ႈၶမ်း ယူႇၼိူဝ်ႁူဝ်ႁဝ်း။ တူဝ်ႁဝ်းသမ်ႉလႆႈ လူဝ်ႇလႆႈမီးတၢင်းၶတ်းၸႂ်ၼႃႇ။ တူဝ်ႁဝ်းၼႆႉ လူဝ်ႇလႆႈမီးတၢင်းၶတ်းၸႂ်၊ လူဝ်ႇလႆႈၶတ်းၸႂ်ၵျူဝ်းၸႃး၊ လူဝ်ႇလႆႈပဵၼ်ၵူၼ်းၵႆႉ၊ လူဝ်ႇလႆႈပဵၼ်ၵူၼ်း မေႃၶိုင်မေႃပွင် မေႃႁဵတ်းမေႃသၢင်ႈ မေႃႁူႉဢၼ်ၽိတ်းဢၼ်ထုၵ်ႇၼႃႇ၊ မေႃႁူႉလွင်ႈႁူႉတၢင်း ႁူႉၽၢႆႇ ႁူႉလွင်ႈႁူႉတၢင်းၼႃႇ။ တေၵိၼ်ၵေႃႈ ယႃႇပေလႃႈလႄးၵိၼ်ၼႃႇ၊ တေၵႂႃႇၵေႃႈ ယႃႇပေလႃႈလႄးၵႂႃႇၼႃႇ။ ၸဵၼ်းၸႃးလီလီ ဝူၼ်ႉလီလီ ၶတ်းသၢင်လီလီၼႃႇ၊ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၼႆႉ လူဝ်ႇလႆႈမီးသတိပိၺ်ႇၺႃႇၼႃႇ။ သတိပိၺ်ႇၺႃႇ လူဝ်ႇလႆႈမီး ၸပ်းတူဝ်ၸပ်းၶိင်း၊ လူဝ်ႇလႆႈမီးတၢင်းႁူႉ၊ လူဝ်ႇလႆႈလၵ်းလႅမ်၊ လူဝ်ႇလႆႈပဵၼ်ၵူၼ်းလီ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ။ ပေႃးဝူၼ်ႉလီၵေႃႈ တေႁဵတ်းတၢင်းလီၼႃႇ၊ ပေႃးဝူၼ်ႉလီၵေႃႈ ႁဵတ်းတၢင်းလီ၊ ဝူၼ်ႉလွင်ႈလီ ႁဵတ်းလွင်ႈလီ လၢတ်ႈလွင်ႈလီၼႃႇ၊ ဝူၼ်ႉလီ လၢတ်ႈလီ ႁဵတ်းလီ ဢဝ်သၢမ်လီ ဝႆႉၸပ်းတူဝ်ၸပ်းၶိင်း ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထူၼ်ႈဝၼ်းလီ လႆႈတႆႈတဵၼ်းတႆႈဢၢင်း ပၼ်ပေႃႈမႄႈပီႈၼွင်ႉ ၸိူဝ်းမႃးတၢင်ႇၵုင်ႇသြႃႇ တႆႈတဵၼ်းတႆႈဢၢင်းၼေႃႈ၊ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉၸုင်ႇ တဵမ်ထူၼ်ႈ၊ လူဝ်ႇယႃႇသၼ်ႇတ ႁႂ်ႈပေႉဝႃႉ ပေႉၸုင်ႇသေၵမ်း၊ ဢလူဝ်ႇသၼ်ႇတ ႁႂ်ႈပေႉဝႃႉ ႁႂ်ႈပေႉၸုင်ႇ တဵမ်ထူၼ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။